မႂ်ႇသုင်တႃႇသေႇၶႃႈ ဝၼ်းမိူဝ်ႈၼႆႉ ဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ဝၼ်း တဵင်ႈႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုတ်းတၼ်း ဢၼ်မီးမႃးထႅင်ႈၼေႃႈ။ မီးၽွင်းလူင်ၽၢႆႇႁႅင်းၵၢၼ်မိူင်းထႆး ပိုၼ်ၽၢဝ်ႇဢွၵ်ႇမႃး တေတႄႇၸႅတ်ႈထတ်းႁၢဝ်ႈႁႅင်း လွင်ႈႁႅင်းၵၢၼ်ယၢၼ်မိူင်း ဢၼ်မီးယူႇၼႂ်းမိူင်းထႆးၼႆႉ ဝႃႈၼႆၶႃႈ။ တေတႄႇၸႅတ်ႈထတ်းၵႂႃႇၼႆႉၵေႃႈ တေတႄႇလႄႈ လိူၼ်ထူၼ်ႈ 5 ၼႆႉၵႂႃႇ ဝႃႈၼႆၶႃႈၼႃႇ။ မိူဝ်ႈပူၼ်ႉမႃး မေႇ 1 ဝၼ်း ပီ 2026 ၼႆႉၵေႃႈ တီႈၵေႃႇၽငၢၼ်း ဢၼ်မီးၼႂ်းၸႄႈတွၼ်ႈသုရၢတ်ႉထႃႇၼီႇၼႆႉၶႃႈ ႁူင်းႁဵၼ်းလင်ၼိုင်ႈ ၺႃးၽူႈမီးပုၼ်ႈၽွၼ်းၶဝ် ၶဝ်ႈမိူဝ်းၸႅတ်ႈထတ်းၼႆၶႃႈၼႃႇ။ ႁူင်းႁဵၼ်းဢၼ်ၼႆႉၵေႃႈ ပိုတ်ႇဝႆႉလူၺ်ႈဢမ်ႇၶဝ်ႈပၵ်းပိူင်မိူင်းထႆးၼႆၶႃႈၼေႃႈ။ ၶဝ်လၵ်ႉလွမ်ပိုတ်ႇဝႆႉၵူၺ်းၼႆၶႃႈၼႃႇ။ ဢမ်ႇမီးဝႂ်ႁပ်ႉႁွင်းသင် ယွၼ်ႉပိူဝ်ႈၼၼ်လႄႈ ၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈမိူဝ်းတီႉၺွပ်းဢဝ် ၵူၼ်းထႆး ပႃးတင်းၵူၼ်းၼွၵ်ႈမိူင်း တင်းမူတ်းမူတ်းၵဝ်ႈၵေႃႉ ဢၼ်ႁၢမ်ႇပုၼ်ႈၽွၼ်းဝႆႉယူႇတီႈႁူင်းႁဵၼ်းၼၼ်ႉ ဝႃႈၼႆၶႃႈ။ ႁူင်းႁဵၼ်းၼႆႉၵေႃႈ ၽုၺ်ႇဝႆႉတွၼ်ႈတႃႇတေတူၺ်းထိုင်လုမ်းလႃးလုၵ်ႈဢွၼ်ႇ ဢၼ်မိူၼ်ၸိူင်ႉၼင်ႇ ႁူင်းႁဵၼ်းၸၼ်ႉဢွၼ်ႇ KG ၼႆၶႃႈၼေႃႈ။ ၸဝ်ႈၼႃႈတီႈမိူဝ်းၸႅတ်ႈထတ်းတူၺ်းၵေႃႈ ဢမ်ႇလႆႈႁၼ်ဝႂ်ႁပ်ႉႁွင်းဢီႈသင်လႄႈ ဢၼ်ထုၵ်ႇပၵ်းပိူင် ၽၢႆႇတၢင်းၵၢၼ်ၶဝ်မၵ်းမၼ်ႈဝႆႉ ၸိူဝ်းၼႆႉ ဢမ်ႇမီးသင်သေမဵဝ်းၼႆလႄႈ ထုၵ်ႇတီႉၺွပ်းၵႂႃႇတင်းၵဝ်ႈၵေႃႉၼႆၶႃႈၼႃႇ။ ၸိူဝ်းၼႆႉၵေႃႈ ထႅင်ႈႁူဝ်ၼိုင်ႈ ဢၼ်ၶႂ်ႈပၼ်ၾၢင်ႉထိုင်ပီႈၼွင်ႉႁဝ်းၶဝ်ၼႆၶႃႈ။ တီႈယူႇတီႈႁဵတ်းၵၢၼ်တူဝ်ၸဝ်ႈၵဝ်ႇလႄႈ တီႈယူႇဢၼ်မီးၼႂ်းဝတ်ႉဝႂ်တူဝ်ၸဝ်ႈၵဝ်ႇ ၵူႈဢၼ် ၵူႈတီႈၼၼ်ႉ ႁႂ်ႈမၼ်းမႅၼ်ႈၵၼ်ၼႆၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇမႅၼ်ႈၵၼ်ၼႆၵေႃႈ ၽွင်းယၢမ်းၽူႈမီးပုၼ်ႈၽွၼ်းၶဝ် ၶဝ်ႈမိူဝ်းၸႅတ်ႈထတ်းၼၼ်ႉၵေႃႈ ၸၢင်ႈၺႃးပၼ်တၢင်းၽိတ်းလႆႈၼႆၶႃႈ။ တေၸႅတ်ႈထတ်းၵႂႃႇ မိူၼ်ၸိူင်ႉၼင်ႇ ပိုၼ်ႉတီႈဢၼ်ႁဵတ်းၵၢၼ်ၵေႃႇသၢင်ႈလႄႈ ႁၢၼ်ႉၶၢႆတၢင်းၵိၼ် ႁၢၼ်ႉဢႃႁၢၼ်လႄႈ ၸိူဝ်းၼႆႉ တေၺႃးၸႅတ်ႈထတ်းၵႂႃႇၼႆၶႃႈၼေႃႈ။ ၸိူဝ်းၼႆႉၵေႃႈ မၼ်းပဵၼ်ဢွင်ႈတီႈ ႁႅင်းၵၢၼ်ယၢၼ်မိူင်းၶဝ် ႁဵတ်းၵၢၼ်တင်းၼမ်တင်းလၢႆၼႆၶႃႈ။ ဢၼ်ၶၢႆၼႂ်းၶူဝ်းၶွင် ၼႂ်းၵၢတ်ႇၼႂ်းသၢင်း ၸိူဝ်းၼႆႉလႄႈၼႆၶႃႈၼႃႇ။ ၾၢင်ႉၸဝ်ႈၵၢၼ်တူဝ်ၸဝ်ႈၵဝ်ႇ ၸဝ်ႈၼၢႆးပေႃႈလဵင်ႉတူဝ်ၸဝ်ႈၵဝ်ႇလႄႈ ၼႂ်းဝတ်ႉဝႂ် ဢၼ်ႁဝ်းႁဵတ်းဝႆႉၼၼ်ႉ ၸွင်ႇမၼ်းထုၵ်ႇမႅၼ်ႈၵၼ် ငၢမ်ႇၵၼ် ၸိူဝ်းၼႆႉၼႆၵေႃႈ ယႃႇပေလိုမ်းၸႅတ်ႈထတ်းပႃး။ ဢၼ်ၶႂ်ႈပၼ်ၾၢင်ႉထႅင်ႈတႄႉၵေႃႈ 3 လိူၼ်ၼိုင်ႈပွၵ်ႈ ဢၼ်လူဝ်ႇႁၢႆးငၢၼ်းတူဝ် ၸိူဝ်းၼႆႉ ယႃႇပေလူင်ပေလိုမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ သိုပ်ႇသေယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တၢင်ႇႁူဝ်ၽွင်ႈၶႃႈၼႃႇ။ ၽွင်းလူင်ၼွၵ်ႈမိူင်း မိူင်းၶႄႇ ၶိင်းဝၢၼ်ႇယီႇၼႆႉၶႃႈ မႃးႁူပ်ႉထူပ်း ၶိင်းမိၼ်းဢွင်ႇလၢႆႇ ပွၵ်ႈမိူဝ်းၵႂႃႇၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈမၼ်းပႆႇပွၵ်ႈမိူဝ်းၼၼ်ႉ မၼ်းမီးသုၼ်ႇလႆႈႁူပ်ႉထူပ်း ၼၢႆးဢွင်ႇသၢၼ်းသူႉၵျီႇၵႂႃႇ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈသင်လႄႈ မၼ်းလႆႈသုၼ်ႇၶဝ်ႈထူပ်းၼႆၸိုင် လႆႈငိၼ်းဝႃႈတႄႉၵေႃႈ ၽွင်းလူင်မိူင်းၶႄႇ ၶိင်းဝၢၼ်ႇယီႇၼႆႉ လႆႈမီးလွင်ႈၵမ်ႉထႅမ်ပၼ် မၢင်ၸိူဝ်းမၢင်လွၵ်း တီႈၸွမ်ၸိုင်ႈ ဢူးမႅင်ႇဢွင်ႇလၢႆႇလႄႈ ၸင်ႇလႆႈမီးသုၼ်ႇလီ လႆႈၶဝ်ႈထူပ်း ၼၢႆးဢွင်ႇသၢၼ်းသူႉၵျီႇၵႂႃႇ ဝႃႈၼႆၶႃႈ။ ထႅင်ႈႁူဝ်ၼိုင်ႈၵေႃႈ ယွၼ်ႉပိူဝ်ႈဝႃႈ ႁႅင်းမိပ်ႇဢီးမိူင်းၶႄႇလႄႈ TNLA လႅပ်ႈတေလႆႈပၼ်ၶိုၼ်း ဝဵင်းၼမ်ႉၶမ်းလႄႈ ဝဵင်းမိူင်းၵူဝ်း တီႈသိုၵ်းမၢၼ်ႈ ဝႃႈၼႆၶႃႈ။ ၽၢႆႇလင်တႄႉၵေႃႈ မိူင်းၶႄႇသိုပ်ႇပၼ်ႁႅင်းတဵၵ်းဢီးၼၼ်ႉၶႃႈၼႃႇ။ ၼမ်ႉၶမ်းလႄႈ မိူင်းၵူဝ်း ဢမ်ႇႁိုင်ဢမ်ႇၼၢၼ်း လႅပ်ႈတေၽႅဝ်ၵႂႃႇၼႂ်းမိုဝ်း ၶွမ်ႇသျိၼ်ႇသိုၵ်းမၢၼ်ႈၶိုၼ်းယဝ်ႉၼႆၶႃႈၼႃႇ။ ယဝ်ႉၵေႃႈ ၶႃႈတေလၢတ်ႈဢဝ်ႁူဝ်ႁုင်ႈၵၼ်ၶႃႈၼေႃႈ။ တီႈဝဵင်းၼေႇပျီႇတေႃႇၼႆၶႃႈ ငဝ်ႈၸိုင်ႈလူင်မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ လူတ်ႉၵႃးဢၼ်တၢင်ႇမႆႉပဝ် မႆႉသၢင်းၼႆၶႃႈ တူၵ်းၼႂ်းႁူၺ်ႈ ပဵၼ်ၽေးၵိုင်ႉၵၢင်ႉ ႁဵတ်းႁႂ်ႈၵူၼ်းႁဵတ်းသူၼ်ႁဵတ်းၼႃးၼႆၶႃႈ ၵူၼ်းဢၼ်ႁဵတ်းၵၢၼ်ၵဵဝ်ႇၵပ်းလူၺ်ႈဢၼ်ပႃးတီႈၼၼ်ႈၼၼ်ႉ လူႉတၢႆထိုင် 16 ၵေႃႉ မၢတ်ႇၸဵပ်းႁၢဝ်ႈႁႅင်း 21 ၵေႃႉၼႆၼႃႇ။ ၸိူဝ်းၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလၢၵ်ႇလၢႆး တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ သိုပ်ႇသေယဝ်ႉၵေႃႈ တေမီးထႅင်ႈၶၢဝ်ႇလိုဝ်းလင်ႁူဝ်ၼိုင်ႈၼႆၶႃႈၼႃႇ။ ၺွပ်းလႆႈ ၵူၼ်းႁဵတ်းၵၢၼ်ၸႃႇၽႅၼ်ႇၼႂ်းၼႃႈတီႈ တေလႆႈဝႃႈ တီႈမိူင်းတႆးပွတ်းၸၢၼ်း ဝဵင်းမိူင်းပၼ်ႇ ဢၼ်ၼႆႉၶႃႈၼေႃႈ။ ၺွပ်းလႆႈၵႂႃႇ 50 ပၢႆၼႆၶႃႈၼႃႇ။ ၼႂ်းၼၼ်ႉၵေႃႈ တေမီးၵူၼ်းမိူင်းမၢၼ်ႈၵမ်ႈဢေႇလႄႈ ၵူၼ်းမိူင်းၶႄႇၵမ်ႈၼမ်ၼႆၶႃႈ။ တီႈၼႂ်းၸႄႈဝဵင်းမိူင်းပၼ်ႇ မိူင်းတႆးပွတ်းၸၢၼ်း တပ်ႉႁူမ်ႈပွင်ၽၢႆႇၵၢၼ်ႁူမ်ႇလူမ်ႈၶဝ် တီႉၺွပ်းလႆႈၵူၼ်းႁဵတ်းၵၢၼ်လႅၼ်ၵိၼ်ၼိူဝ်ဢွၼ်ႇလၢႆး ဢၼ်ႁွင်ႉဝႃႈ ဢွၼ်ႇလၢႆးသၵႅမ်ႇမႃႇ မိူဝ်ႈဝၼ်းထီႉ 4 လိူၼ်မေႇ ပူၼ်ႉမႃးၼႆႉၶႃႈ။ ၸွမ်းၼင်ႇၶၢဝ်ႇဢွၵ်ႇဝႆႉတႄႉၵေႃႈ တီႉၺွပ်းလႆႈၵူၼ်းမိူင်းမၢၼ်ႈသီႇၵေႃႉ တီႈႁိမ်းသဵၼ်ႈတၢင်းၵႃး တၢင်းၵႂႃႇဝဵင်းၵဵင်းတွင်း လႄႈ မိူင်းပၼ်ႇ ႁၢင်ႇၵႆၵၼ်တင်းဝဵင်းမိူင်းပၼ်ႇမႃး ၽၢႆႇႁွင်ႇမွၵ်ႈ 10,000 မီႇတႃႇ။ သိုပ်ႇၼၼ်ႉ ထႅင်ႈတီႈၼိုင်ႈ ဢၼ်ႁၢင်ႇၵႆၵၼ်မွၵ်ႈ 6,000 မီႇတႃႇၼၼ်ႉၵေႃႈ တီႉၺွပ်းလႆႈထႅင်ႈ ၵူၼ်းၸၢႆးၸၢဝ်းၶိူဝ်းၶႄႇ ထႅင်ႈ 52 ၵေႃႉ။ လိူဝ်သေၼၼ်ႉ တီႈၼႂ်းဢွင်ႈႁဵတ်းၵၢၼ်ၸိူဝ်းၼႆႉၵေႃႈ သိမ်းလႆႈပႃးထႅင်ႈ ၶိူင်ႈၸႂ်ႉၵမ်ႈၼမ် မိူၼ်ၸိူင်ႉၼင်ႇ ၶွမ်ႇပိဝ်ႇတႃႇ လႅပ်ႉထွပ်ႉ သတႃးလိင်ႉ လႄႈ ၸၢၵ်ႈၾႆး ပႃႇဝႃႇသတႄးသျိၼ်း လႄႈ ၶိူင်ႈၵပ်းသိုပ်ႇတၢင်ႇၸိူဝ်းၼႆႉၶႃႈ။ ၵူၺ်းၵႃႈဝႃႈ ၶွမ်ႇပိဝ်ႇတႃႇၸိူဝ်းၼႆႉတႄႉၵေႃႈ မီးႁွႆးဢၼ်ၾႆးမႆႈဝႆႉၼႆၶႃႈၼႃႇ လႅပ်ႈတေႁဵတ်းႁႂ်ႈလၵ်းထၢၼ်ဢၼ်ၵိုတ်းဝႆႉၸိူဝ်းၼႆႉၼႆၶႃႈၼေႃႈ။ ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ သိုပ်ႇ တိုၵ်ႉယူႇၼႂ်းၶၵ်ႉတွၼ်ႈ ၸႅတ်ႈၸႅတ်ႈထၢမ်ထၢမ်ၼႆၶႃႈ။ တေပၼ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်ၾိင်ႈမိူင်းမီးၼႆၶႃႈ။ ၵူႈပွၵ်ႈတႄႉၵေႃႈ ႁဝ်းၶႃႈတေလႆႈငိၼ်း မိူင်းတႆးပွတ်းႁွင်ႇဝႆႉၼႆၶႃႈၼေႃႈ။ ယၢမ်းတေႃႈလဵဝ်ၵေႃႈ လၢမ်းမႃးမိူင်းတႆးပွတ်းၸၢၼ်း။ ဝၼ်းၼၼ်ႉၵေႃႈ ၵႃလိၼႆၶႃႈၼႃႇ တိုၵ်ႉၺွပ်းလႆႈၵႂႃႇတီႈၼႂ်းဝဵင်းၵႃလိ ဢမ်ႇႁိုင်သၼ် မႃးတၢင်းၼႂ်းမိူင်းပၼ်ႇၼႆၶႃႈၼေႃႈ။ ၼၼ်ႉၵေႃႈ ထႅင်ႈႁူဝ်ၼိုင်ႈၶႃႈ ၶၢဝ်ႇၸႃႇၽႅၼ်ႇ။ သိုပ်ႇသေၵေႃႈ ႁဝ်းၶႃႈထွမ်ႇတူၺ်းၶၢဝ်ႇၼွၵ်ႈမိူင်းၽွင်ႈၶႃႈၼႃႇ။ ဢမေႇရိၵၢၼ်ႇၶဝ် လႆႈႁဵတ်းႁၢႆႉပႅတ်ႈ သပိတ်ႉပူတ်ႉၼႆၶႃႈၼေႃႈ ႁိူဝ်းဢၼ်ၸႂ်ႉတၢင်းဝႆးမိူင်းဢီႇရၢၼ်ႇ ပႅတ်ႈသီႇလမ်းၼႆၶႃႈၼႃႇ။ ၼႂ်းၶၢဝ်းယၢမ်းၼင်ႇၼၼ်ၵေႃႈ တေမီးထႅင်ႈၶၢဝ်ႇ ဢမေႇရိၵၢၼ်ႇတေထွၼ်ဢွၵ်ႇတပ်ႉသိုၵ်းၶဝ် ၼႂ်းမိူင်းၵျႃႇမၼီႇ လႄႈ ထႅင်ႈၼႂ်းမိူင်းဢီႇတလီႇ လႄႈ သပဵၼ်ႇၼႆၵေႃႈ လႅပ်ႈတေၸွမ်းမႃးတၢင်းလင်မၼ်းၼႆၶႃႈ။ ဝၢႆးလင် ပႅၼ်ႇတၵွၼ်ႇ ပိုၼ်ၽၢဝ်ႇဝႃႈ တေထွၼ်ၵူၼ်းသိုၵ်းဢမေႇရိၵၢၼ်ႇ ၼႂ်းမိူင်းၵျႃႇမၼီႇ ဢွၵ်ႇမွၵ်ႈ 50 ၵေႃႉယဝ်ႉၼႆ ဝၼ်းသဝ် မိူဝ်ႈပူၼ်ႉမႃးၼႆႉၵေႃႈ ႁွင်ႈလူင်ၽၢႆႇၵႅတ်ႇၶႄ မိူင်းၵျႃႇမၼီႇၼႆၶႃႈ ပေႃးရိတ်ႉ ပိတ်ႉသတေႃးရိတ်ႉ လၢတ်ႈဝႃႈ လွင်ႈၼႆႉပဵၼ်ဢၼ်လႆႈလၢမ်းၶၢတ်ႈဝႆႉယူႇယဝ်ႉ။ မိူင်းၵျႃႇမၼီႇၵေႃႈ ထိုင်ၶိင်ႇဢၼ်တေလႆႈဢဝ်ပုၼ်ႈၽွၼ်း ၵၢၼ်ၵႅတ်ႇၶႄမိူင်းႁင်းၵူၺ်း ႁႂ်ႈၼမ်လိူဝ်သေၵဝ်ႇယဝ်ႉဝႃႈၼႆ။ မၼ်းၸဝ်ႈသိုပ်ႇလၢတ်ႈဝႃႈ လွင်ႈတပ်ႉဢမေႇရိၵၢၼ်ႇ မီးဝႆႉၼႂ်းၵျႃႇမၼီႇ လႄႈ ၼႂ်းယူးရူပ်ႉၼႆႉ ပဵၼ်ၽွၼ်းလီတွၼ်ႈတႃႇၵျႃႇမၼီႇ လႄႈ ဢမေႇရိၵၢၼ်ႇတင်းသွင်ၾၢႆႇ။ ၵျႃႇမၼီႇတေလႆႈႁဵတ်းႁႂ်ႈယူးရူပ်ႉမီးဢႃႇၼႃႇလိူဝ်ၵဝ်ႇ ၼႂ်းၸုမ်းၼေႇတူဝ်ႇဝႃႈၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၵေႃႈ ႁဵတ်းႁႂ်ႈၸုမ်းပူၺ်းလီၼႃႇၶႃႈၼႃႇ ၼႂ်းၵုၼ်ယူးရူပ်ႉ လၢႆပႃႈလၢႆၸုမ်းၶဝ် ဢွၵ်ႇၶေႃႈထၢမ်မႃးဝႃႈ ဢမေႇရိၵၢၼ်ႇၼႆႉ ၸွင်ႇတေပၼ်ၵတိၵႂၢမ်းမၼ်ႈလႆႈ တႃႇတေၸွႆႈထႅမ်ယူးရူပ်ႉၵႂႃႇလႆႈထႅင်ႈၶၢဝ်းတၢင်းႁိုင်ယူႇႁႃႉ။ ယဝ်ႉၵေႃႈ လွင်ႈႁူမ်ႇလူမ်ႈ လွင်ႈၸုမ်းပူၺ်းလီ ဢၼ်ၸုၵ်းမၼ်ႈၼႂ်းၸုမ်းယူးရူပ်ႉ ၼေႇတူဝ်ႇ ၸိူဝ်းၼႆႉ ၸွင်ႇမၼ်းတေၵႂႃႇလႆႈထႅင်ႈယူႇႁႃႉ ၸိူဝ်းၼႆႉ ပဵၼ်ၶေႃႈထၢမ်မႃးၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ သမ်ႉမီးထႅင်ႈၶေႃႈထတ်းသၢင် ၵဵဝ်ႇၵပ်းလူၺ်ႈ ၽွင်းလူင်မိူင်းဢီႇတလီႇ လႄႈ မိူင်းသပဵၼ်ႇၼႆၶႃႈ လႆႈထတ်းသၢင်လိူဝ်ၵၢၼ်သိုၵ်း ၽႅၼ်ၵၢၼ်သိုၵ်း ဢၼ်ဢမေႇရိၵၢၼ်ႇၵႂႃႇၸႂ်ႉတေႃႇမိူင်းဢီႇရၢၼ်ႇၼႆႉ ႁၢဝ်ႈႁၢဝ်ႈႁႅင်းႁႅင်းဝႃႈၼႆၶႃႈၼႃႇ ဝႃႈဢမေႇရိၵၢၼ်ႇၼႆႉ ဢမ်ႇထုၵ်ႇလီၸႂ်ႉၽႅၼ်ၵၢၼ်သိုၵ်းၸိူဝ်းၼႆႉလႄႈ ႁဵတ်းႁၢႆႉမိူင်းဢီႇရၢၼ်ႇ ပေႃးထိုင်ၶၼ်ၼႆႉ သင်သေၼၼ်ႉၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉၵေႃႈ ၽၢႆႇၸွမ်ၸိုင်ႈလူင် တေႃႇၼႄႇထရမ်ႉတႄႉၵေႃႈ လၢတ်ႈၼႄပိူင်ၾၢင်ဝႃႈ ဢမ်ႇၼၼ်ဢမ်ႇၼၼ် တပ်ႉသိုၵ်းဢၼ်ဝႆႉဢမေႇရိၵၢၼ်ႇၶႃႈၼႃႇ ဢၼ်ၵႂႃႇပၵ်းသဝ်းဝႆႉၼႂ်းမိူင်းဢီႇတလီႇလႄႈ သပဵၼ်ႇၼႆႉၵေႃႈ လႅပ်ႈတေၸႂ်ႉထွၼ်ထွႆဢွၵ်ႇၶိုၼ်းမိူၼ်ၵၼ်ၼႆၶႃႈ။ ယၢမ်းတေႃႈလဵဝ် ၶေႃႈပူင်ဢၼ်ၸႂ်ႉထွၼ်ဢွၵ်ႇတပ်ႉၼႆႉၵေႃႈ တေဢၢၼ်းႁဵတ်းလႆႈ ႁဵတ်းႁႂ်ႈမၼ်းယဝ်ႉတူဝ်ႈ ၼႂ်းၶၢဝ်းတၢင်း 6 လိူၼ် တေႃႇထိုင် 12 လိူၼ်ၼႆၶႃႈ။ ၵူၺ်းၵႃႈဝႃႈ ယင်းတိုၵ်ႉတေသိုပ်ႇမီးထႅင်ႈယူႇၼႆၶႃႈၼႃႇ။ ဢဵၼ်ႁႅင်းၵူၼ်းသိုၵ်းဢမေႇရိၵၢၼ်ႇ ဢၼ်ၼႂ်းမိူင်းၵျႃႇမၼီႇတႄႉၵေႃႈ ယင်းတိုၵ်ႉတေၵိုတ်းယူႇထႅင်ႈ 30,000 ပၢႆၼႆၶႃႈ။ ဢၼ်တေထွၼ်ဢွၵ်ႇၵႂၢမ်းၵၼ်တင်းသဵင်ႈတႄႉၵေႃႈ တေမီးမွၵ်ႈ 50,000 ပၢႆၼႆၵူၺ်းၼႆၶႃႈ။ ၼႆႉၵေႃႈ လႆႈဝႃႈပဵၼ်လွင်ႈလႅၵ်ႈလၢႆႈလူင်လုမ်ႈၾႃႉ ငဝ်းလၢႆးၵၢၼ်သိုၵ်းလႄႈၵၢၼ်မိူင်း ဢၼ်ပဵၼ်ယူႇၼႂ်းလုမ်ႈၾႃႉတေႃႈလဵဝ်ၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ႁဝ်းၶႃႈတေလႆႈႁၼ်သင်လႃႇ ၼႂ်းၶၢဝ်ႇၼႂ်းမိူင်း မီးၶၢဝ်ႇၶမ်းသၢင်ႈငဝ်းၶိုၼ်ႈမႃးဝႃႈ တီႈပၢင်ပွႆးမူၼ်ႈသိူဝ်းၼႆၶႃႈၼႃႇ မျၢၼ်ႇမႃႇဢေႃးပႃႇၼႆၶႃႈၼေႃႈ။ မျၢၼ်ႇမႃႇဢေႃးပႃႇၼႆႉ မၼ်းတေပဵၼ်ၶွမ်ႇပၼီႇ ဢၼ်ပဵၼ်ထၢတ်ႈၽုၼ်ႇဢၼ်ၼႃႇ ၶၢႆၸိူဝ်ႉသႅၼ်းယႂ်ႇ ၼႂ်းမိူင်းႁူမ်ႈတုမ်လႄႈ ၼႂ်းမိူင်းတႆးႁဝ်းၶႃႈၼႆႉ ၸႂ်ႉတိုဝ်းတင်းၼမ်တင်းလၢႆၼႆၶႃႈၼေႃႈ။ ၸုမ်းၶဝ်လႆႈႁဵတ်းပၢင်မူၼ်ႈသိူဝ်းသေ ၽိတ်ႈမွၵ်ႇမႃး ၽူႈႁွင်ႉၵႂၢမ်း ၸဝ်ႈပၢႆးမွၼ်း လၢႆလၢႆၵေႃႉ လၢႆလၢႆတီႈ လၢႆလၢႆတၢင်းၼႆၶႃႈၼႃႇ။ ၼႂ်းၼၼ်ႉၼႆၵေႃႈ တေပႃးၸွမ်းၽူႈႁွင်ႉၵႂၢမ်း ဢၼ်ပဵၼ်ၸၢဝ်းၶိူဝ်းပဢူဝ်းၼႆၶႃႈၼေႃႈ။ မိူၼ်ဢၼ်ၸိုဝ်ႈသဵင်လိုဝ်းလင်ၵႂႃႇ မိူၼ်ၸိူင်ႉၼင်ႇ ၶုၼ်ယၢၼ်ႇပၢႆႇဢူး ၶုၼ်ၶျဵတ်ႉပၢႆႇဢူး လႄႈ ၼၢင်းပူႇၽိဝ်ႇၼႆၶႃႈၼႃႇ။ ၸိူဝ်းၼႆႉပဵၼ် ၽူႈႁွင်ႉၵႂၢမ်းၸၢဝ်းၶိူဝ်းပဢူဝ်းၼႆၶႃႈ မႃးလဝ်ႇမူၼ်ႈတူၼ်ႈၸႂ်ပၼ် တီႈပၢင်မူၼ်ႈသိူဝ်း ၼႂ်းဝဵင်းတူၼ်ႈတီးၼႆၶႃႈ။ ၽွင်းၶဝ်သၢမ်ၵေႃႉ တိုၵ်ႉၶိုၼ်ႈၼိူဝ်ၶဵင်ႇသေ လဝ်ႇမူၼ်ႈတူၼ်ႈၸႂ်ပၼ် ပီႈၼွင်ႉၵူၼ်းမိူင်းၼၼ်ႉၵေႃႈ ၺႃးမၢၵ်ႇႁိၼ်သိုင်ႈသႂ်ႇၼႆၶႃႈၼႃႇ။ ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလၢၵ်ႇလၢႆးႁူဝ်ၼိုင်ႈၼႆၶႃႈၼေႃႈ။ ယွၼ်ႉသင်တႄႉၵေႃႈ လႆႈႁဵတ်းၵႂႃႇၸိူင်ႉၼႆတႄႉၵေႃႈ ဢမ်ႇႁူႉၼၼ်ႉၶႃႈၼႃႇ။ ဢၼ်ပဵၼ်ၼၢင်းပူႇၽိဝ်ႇတႄႉၵေႃႈ သိုင်ႈၺႃးတီႈႁူဝ်မၼ်းၼၢင်း ၵူၺ်းၵႃႈ မၼ်းပူၵ်ႉႁူဝ်ဝႆႉလႄႈ ဢမ်ႇလႆႈႁပ်ႉတၢင်းၸဵပ်းမၢတ်ႇသင်ၼႆၶႃႈ။ ဢၼ်ပဵၼ်ၽူႈၸၢႆးသွင်ၵေႃႉၶႃႈၼေႃႈ ၶုၼ်ယၢၼ်ႇပၢႆႇဢူး လႄႈ ၶုၼ်ၶျဵတ်ႉပၢႆႇဢူးတႄႉၵေႃႈ တီႈပုမ်ၶဝ်ၸိူဝ်းၼႆႉၵေႃႈ ၺႃးမၢၵ်ႇႁိၼ်သိုင်ႈသႂ်ႇလႄႈ လႆႈႁပ်ႉတၢင်းၸဵပ်းမၢတ်ႇဝႆႉယူႇ တိုၵ်ႉၸဵပ်းယူႇၼႆၶႃႈၼႃႇ မိူဝ်ႈလဵဝ်။ ၵူၺ်းၵႃႈဝႃႈ ဢၼ်ပဵၼ်ၽူႈႁွင်ႉၵႂၢမ်း ဢၼ်ၸိုဝ်ႈသဵင်လင်တၢင်ႇၵေႃႉတႄႉၵေႃႈ ဢမ်ႇၺႃးၼႆၶႃႈၼႃႇ။ ၼႂ်းၼၼ်ႉၵေႃႈ တေပႃးၸၢဝ်းၶိူဝ်းတႆးႁဝ်းၶႃႈ ၸၢႆးၶမ်းလႅင်ၶႃႈၼေႃႈ။ တေမီးထႅင်ႈ ပူဝ်ႇၽိဝ်ႇ ၶျူဝ်းမျၢတ်ႈဢဝ်ႇ သၼႄး ဝၢႆႇသုၶႅင်ႇ ယွၼ်းၼမ်ၶႃႈ ဝၢႆႇသုၶႅင်ႇတဵင်း လႄႈ ဢိင်းၶျိတ်ႉၼႆၶႃႈ။ ၸိူဝ်းၼႆႉၵေႃႈ တေၶဝ်ႈပႃး ၵူၺ်းၵႃႈ ဢမ်ႇမီးၽႂ်လႂ်ႁဵတ်းႁၢႆႉသင်ၶဝ်ၸိူဝ်းၼႆႉလိူဝ်သေ ဢၼ်ပဵၼ် ၽူႈႁွင်ႉၵႂၢမ်း ၸၢဝ်းၶိူဝ်းပဢူဝ်းသၢမ်ၵေႃႉၼႆၶႃႈ ၺႃးဝႃႈႁဵၼ်းသိုင်ႇသႂ်ႇၵႂႃႇၼႆၶႃႈၼႃႇ။ ၼႆႉၵေႃႈ လႆႈမႃးလူပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။